ၵူၼ်းတၢင်ႇထၢမ်မႃးဝႃႈ မိူဝ်ႈလႂ် ၶူဝ်တႃႈၶီႈလဵၵ်းတေၽုၺ်ႇ၊ ၶၢဝ်ႇၽႄႈသၽတ်းဝႃႈ မိူဝ်ႈလႂ် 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 ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢုပ်ႇလၢတ်ႈၵၼ်ၼႆၶႃႈၼေႃႈ။ ဢၼ်ၶၢဝ်ႇတႄႉႁႃႉ ၶၢဝ်ႇပွမ် ယဝ်ႉၵေႃႈမီးၼႆၶႃႈဝႃႈၼႃႇ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 1 ၼႃႇ မီးလၢႆးငၢၼ်း ၵူမ်းထၢင်းၵၢၼ် မိူင်းၵဵင်းႁၢႆး လၢတ်ႈဝႆႉဝႃႈၼႃႇ လႆႈသူင်ႇၽိုၼ်လိၵ်ႈၵႂႃႇ ႁွတ်ႈတင်းၽူႈၵဵဝ်ႇၶွင်ႈ ဢမ်းၽိူဝ်း ႁိုဝ် ဢမ်ႇၼၼ် ႁွင်ႉဝႃႈ တႃႈၶီႈလဵၵ်းၼၼ်ႉၼႆၶႃႈၼႃႇ၊ ၽူႈၵဵဝ်ႇၶွင်ႈ ၼႂ်းမိူင်းတႃႈၶီႈလဵၵ်း လွင်ႈတႃႇတေႁႂ်ႈၽုၺ်ႇၶူဝ် မျၢၼ်ႇမႃႇၼႃႇ တႃႈၶီႈလဵၵ်း မႄႈသၢႆ ၵဵင်းႁၢႆးၼၼ်ႉၼႆၶႃႈ။ ၶၢဝ်ႇဝၢႆးသေ ၽုၺ်ႇၶူဝ် တင်းမႄႈသွတ်ႇယဝ်ႉၼၼ်ႉသေလႄႈၼႃႇ တၢင်းၵဵင်းႁၢႆးၵေႃႈ ဢွၵ်ႇမႃးဝႃႈၼႃႇ မိူဝ်ႈလႂ်တေၽုၺ်ႇၼႆႉ ဝၼ်းထီႉ 22 လိူၼ်ထူၼ်ႈ 1 ပီ 2023 ၼႆႉ တေပဵၼ်ဢၼ်ၽုၺ်ႇတႄႉႁႃႉ ဢမ်ႇတႄႉၼႆၶႃႈၼႃႇ။ ၵူၺ်းၼႃႇဝႃႈ မီးၵူၼ်းမၢၼ်ႈၼႃႇ ဢၼ်ၸိုဝ်ႈဝႃႈ ဢူးဝၼ်းသႆးၼႆၶႃႈၼႃႇ၊ ဢူးဝၼ်းသႆးၼႆႉၼႃႇ မွၵ်ႇၵပ်း Global New Light ၼႃႇ ဢွပ်ႉမျၢၼ်ႇမႃႇၼႃႇ လၢတ်ႈဝႃႈ ဝၼ်းထီႉ 22 ၼႆႉ တေၽုၺ်ႇၶူဝ် မျၢၼ်ႇမႃႇ တႃႈၶီႈလဵၵ်း ဝႃႈၼၼ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ဝၢႆးသေ ၽုၺ်ႇၶူဝ်တင်းမႄႈသွတ်ႇယဝ်ႉသေလႄႈ ပီႈၼွင်ႉတၢင်းတႃႈၶီႈလဵၵ်းၵေႃႈလီ ၵဵင်းတုင်ၵေႃႈလီ ပီႈၼွင်ႉတႆးပတ်းပိုၼ်ႉၵေႃႈလီ မုင်ႈမွင်းႁၼ်ထိုင် လွင်ႈၵၢၼ်ၵႃႉၵၢၼ်ၶၢႆ လွင်ႈပႆၵႂႃႇမႃးႁႃသူႇၵၼ်ၼၼ်ႉ ဝၼ်းထီႉ 22 လိူၼ်ထူၼ်ႈ 1 ၼႆႉ တေၽုၺ်ႇတႄႉဢမ်ႇတႄႉ ပႂ်ႉမုင်ႈမွင်းၶႃႈၼေႃႈ ၶၢဝ်ႇၼႃႇ ၸွမ်းၼင်ႇ ၼၵ်ႉၶၢဝ်ႇ Global New Light ၼႃႇ တၢင်ႇၼႄဝႆႉၼႃႇ ၶႃႈႁဝ်းဢဝ်မႃးတၢင်ႇၼႄပီႈၼွင်ႉၶဝ်။ ယဝ်ႉၵေႃႈ ဝီႇတီႇဢူဝ်ႇဢၼ်ႁၼ်ယူႇၼၼ်ႉၼႃႇ ပဵၼ်ဝီႇတီႇဢူဝ်ႇဢၼ်ၽုၺ်ႇၶူဝ်တင်းမႄႈသွတ်ႇၼႃႇ ၸင်ႇဝတ်ႉတၢၵ်ႇၼႃႇ တင်းမေႇဝတီႇ မိူင်းမၢၼ်ႈၼၼ်ႉၼႆၶႃႈၼႃႇ။ ႁၼ်ယဝ်ႉၵေႃႈၼႃႇ လွင်ႈၵႃႉလွင်ႈၶၢႆ လွင်ႈပႂ်ႉမုင်ႈမွင်း ပဵၼ်ဢၼ်ပီႈၼွင်ႉၶဝ်ၵူႈၵေႃႉၼႃႇ ပႂ်ႉမုင်ႈမွင်း မိူၼ်ၸိူင်ႉၼင်ႇၶႃႈႁဝ်း ပႂ်ႉမုင်ႈမွင်းၼင်ႇၵၼ်ယဝ်ႉၼႆၶႃႈၼႃႇ။ ၵၢၼ်ၵႃႉၵၢၼ်ၶၢႆ ၸွမ်းၼႄၸၢပ်ႈၵေႃႈ တေတိုၼ်ႇတူဝ် ၵၢၼ်ၵႂႃႇမႃးႁႃသူႇၵေႃႈ တေပဵၼ်လႆႈ။ ၵွပ်ႈၼၼ် ၶႃႈႁဝ်း In Love Tai Channel ဢဝ်မႃးတၢင်ႇၼႄ ဢၼ်ပီႈၼွင်ႉၶဝ်ၽၢၵ်ႇထၢမ်မႃး မိူဝ်ႈလႂ် မႄႈသၢႆ တႃႈၶီႈလဵၵ်း တေၽုၺ်ႇ ဝၼ်းထီႉ 22 လိူၼ်ထူၼ်ႈ 1 ၼႆႉၼႃႇ လင်တရုတ်ႉၸိၼ်း ပီ 2023 ၼႆႉ ပႂ်ႉႁူပ်ႉငႄးၵၼ်သေၵမ်းၶႃႈ။